ပီႈလိူၼ်မွင်ႇ ပီႈလိူၼ်မွင်ႇ ၽႂ်ၸႂ်ႉမၼ်းၶႂ်ႈယုမ်ႇၵဝ်။ ၶႃႈဝႃႈ လုၵ်ႉၵႂႃႇၼႂ်းဝဵင်း ၵႂႃႇမီးသင်တႄႉ ၼႆ ယွၼ်းႁိမ်ၵေႃႈ မၼ်းပၼ်မႃးၼႃႇ။ သမ်ႉဝႃႈ မၼ်းလုၵ်ႉပၼ် ၵႃႈမဵဝ်းဢၸႃႇၶဝ် ၼႂ်းဝဵင်းၼႆႉၼႃႇ ၽၢၵ်ႇမႃးငိုၼ်းထႅင်ႈ 10 သႅၼ် ဢလူဝ်း ၵူၼ်းၸႂ် ဢၢႆႈၼွၼ်း ဢဝ်မႃးပျေႃႇမႃးမူၼ်ႈ မႃးႁွင်ႉၶႃႇရႃႇဢူဝ်ႇၶေႇ ၵမ်းၼႆႉ ၶွင်ယေႃးၵႃႇၵေႃႈယဝ်ႉ သဵင်ၵေႃႈ ပိုၼ်ႉၵိုတ်းယဝ်ႉၼႃႇ။ ႁႄႇလူဝ်ႇ ႁႄႇလူဝ်ႇ ဢၢႆႈလွၼ်း ဢၢႆႈၼႆႉ တိၵ်းၽူင်းၼႃႇ သဵပ်ႇလႆႈမီးပဵၼ်ဝူင်ႈဢႃႈ ၼေႃႈ ဢဝ်သင်ၵႄႇၵဝ် ဢဝ်ငိုၼ်းၵဝ်ၵႂႃႇ မီးပဵၼ် 10 ဝၼ်းပၢႆၼႆႉ သိုပ်ႇၽူင်းႁႂ်ႈၵႂႃႇလႆႈဢၢႆႈၼႄႇ မၼ်းႁဵတ်းပဵၼ်မႃး မိူဝ်ႈတီႈၵဝ်လႅၼ်ၵဝ်ၵႂႃႇၼႆႉ ဢၢႆႈၼႄႇ သိုပ်ႇတူၺ်းထႅင်ႈၵမ်းဝႃႈ ႁႄႇလူဝ်ႇ ႁႄႇလူဝ်ႇ ပိၵ်ႉၽူင်းတိၵ်းတိၵ်းလႃႈ။ Few moments later, one eternity later, 3 days later, 12 seconds later. ပိၵ်ႉၽူင်းဝႆႉ ပဵၼ်ဝူင်ႈ ပီႈလိူၼ်မွင်ႇလႄႈ တေမၢင်ႉသိုပ်ႇႁႃႁႃၽူႈၼေႃႈၶႃႈ။ ငိုၼ်းၵေႃႈ တၢႆမူတ်းၼႃႇ ၵမ်းၼႆႉတႄႉ သိုပ်ႇတူၺ်းမႃးၼႆၵေႃႈ ၼႆ မၼ်းတေဝႃႈႁိုဝ်။ ႁႄႇလူဝ်ႇ ပီႈလိူၼ်မွင်ႇ ယူႇလီယူႇၼေႃႈ။ ႁႄႇလူဝ်ႇ ဢၢႆႈလွၼ်း ဢၢႆႈ မႂ်းၶိုၼ်းမႃးမိူၵ်ႈတီႈၵဝ်လႃႈ၊ ဢဝ်ငိုၼ်းၵဝ်ၵႂႃႇ ဢဝ်သင်ၵႄႇၵဝ်ၵႂႃႇ ဢလူဝ်း ၵဝ်ၵၼ်ႉယူႇမႂ်းပၼ်မႃးၵႂႃႇ။ မႃးသူၼ်ၵဝ် လႆႈပႆလိၼ်မႃးၵူႈဝၼ်းၼႆႉ ဢမ်ႇၶၢမ်ႇလႄႈ မႂ်းၼႆႉ။ ပီႈလိူၼ်မွင်ႇ ဝူၼ်ႉတူၺ်းၶႃႈလူး၊ ပေႃးပီႈလိူၼ်မွင်ႇဢမ်ႇယုမ်ႇၶႃႈ ၶႃႈတေလႅၼ်ၵိၼ်လႆႈ။ ၵွပ်ႈပိူဝ်ႈပီႈလိူၼ်မွင်ႇယုမ်ႇၶႃႈ သင်ၵႄႇၵေႃႈပၼ် ငိုၼ်းၵေႃႈပၼ် ၵဵပ်းၼၼ်ႉၼႆ ၶႃႈၸင်ႇတေၸၢင်ႈလႆႈငိုၼ်းႁေ လႆႈသင်ၵႄႇ ၸင်ႇၸၢင်ႈလႅၼ်လႆႈၼၼ်ႉၼႃႇ။ ပေႃးဝႃႈပီႈလိူၼ်မွင်ႇဢမ်ႇယုမ်ႇၶႃႈ ၶႃႈဢမ်ႇတေလႅၼ်။ ႁႃး ပေႃးၵဝ်ဢမ်ႇယုမ်ႇမႂ်း ပေႃးၵဝ်ဢမ်ႇပၼ်မႂ်းၵႂႃႇ မႂ်းဢမ်ႇတေၸၢင်ႈႁဵတ်းလႅၼ်ၵိၼ်ၵဝ်ၼႆႁႃႉ။ တၢႆလႃႈ ပေႃးၼႃႇ။ What? No, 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 no.